ႁူၵ်းမဵဝ်း လၢႆးႁဵတ်းတၢင်းလူႇ ပၼ်တႄႇဝတႃႇ တူဝ်ၸဝ်ႈၵဝ်ႇၶႃႈၼေႃႈ။ ၼိုင်ႈ ႁဵတ်းၼိုင်ႈၶႅၼ်း ႁႃငိုၼ်းငၢႆႈ ယူႇလီၵိၼ်ဝၢၼ် ယဝ်ႉၵေႃႈ လွတ်ႈၽေးလွတ်ႈလၢၵ်ႇၶႃႈၼေႃႈ။ ယူႇလီ လွတ်ႈၽေးလွတ်ႈလၢၵ်ႇၼႆၶႃႈၼေႃႈ။ ႁဵတ်းသင်ၵေႃႈ ၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်သင်ၵေႃႈ လီၵူႈလွင်ႈလွင်ႈ ႁဵတ်းၼႆၶႃႈၼေႃႈ။ ပေႃးဝႃႈ ၼွင်ႉၼွင်ႉႁဝ်းၶဝ်ၵေႃႉလႂ်လႄႈ ပဵၼ်ၸိူင်ႉႁိုဝ်ၼႆ ႁႃငိုၼ်းယၢပ်ႇ ဢမ်ႇပေႃးသူႈယူႇလီၵိၼ်ဝၢၼ်ႁိုဝ်ၼႆ ၵႆႉပဵၼ်ၶႆႈၶႆႈၼၢဝ်ၼၢဝ်ႁိုဝ်ၼႆ ၸၢမ်းႁဵတ်းတူၺ်းမဵဝ်းၼႆႉၼႆၶႃႈၼေႃႈ။ ၸၢမ်းႁဵတ်းတူၺ်းမဵဝ်းၼႆႉၶႃႈၼေႃႈ။ တေပဵၼ်ယူႇႁူၵ်းမဵဝ်း ႁူၵ်းၶေႃႈ ႁူၵ်းပိူင်ၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈၼႆႉ မိူၼ်ၸိူင်ႉပိူၼ်ႈႁွင်ႉယၢင်ႇၶႃႈ ႁႂ်ႈၵမ်သိၼ်ၶႃႈၼေႃႈ။ ၵမ်သိၼ်ႁႃႈၶႃႈ။ ၶေႃႈထီႉၼိုင်ႈ ၵမ်သိၼ်ႁႃႈၶႃႈၼေႃႈ။ တီႈမၼ်းတေမီး ၶေႃႈႁႃႈၶႃႈၼေႃႈ။ ၶေႃႈႁႃႈ တင်းမူတ်းတင်းသဵင်ႈၶႃႈ။ ယႃႇပေပႅတ်ႉပိူၼ်ႈ ယႃႇပေၵႂႃႇလႅၼ်ပိူၼ်ႈ ယႃႇပေၵႂႃႇလၵ်ႉပိူၼ်ႈ ယႃႇၵႂႃႇၽိတ်းၽူဝ်ၽိတ်းမေးပိူၼ်ႈ ယႃႇပေၵိၼ်လဝ်ႈမဝ်းယႃႈၶႃႈၼေႃႈ။ ၶေႃႈၼိုင်ႈၶႃႈၼေႃႈ။ ၶေႃႈသွင်ၶႃႈ ၶေႃႈထီႉသွင်ၼႆႉ ႁႂ်ႈၼင်ႈသမႃႇထိၶႃႈၼေႃႈ။ ႁႂ်ႈၼင်ႈသမႃႇထိၶႃႈ။ ၶေႃႈထီႉသၢမ်ၶႃႈၼေႃႈ။ ၶေႃႈထီႉသၢမ်ၼႆႉ ဝူၼ်ႉလီႁဵတ်းလီၶႃႈ။ ယဝ်ႉၵေႃႈ ပိုၼ်ၽႄႈလွင်ႈလီလီၶႃႈ။ ႁဵတ်းပပ်ႉ ပိူၼ်ႈႁွင်ႉႁႃ ႁဵတ်းပပ်ႉ လွင်ႈၽြႃးတြႃးပၼ်ပိူၼ်ႈ ၸႅၵ်ႇပၼ်ပိူၼ်ႈ လူႇတၢၼ်းပၼ်ပိူၼ်ႈ ဢၼ်ၼႆႉတႄႉၵေႃႈ ႁဵတ်း ႁဝ်းတေဝႃႈၸိူင်ႉႁိုဝ်ၶႃႈ။ မိူၼ်ၸိူင်ႉဝႃႈ ႁဝ်းၵႂႃႇႁၼ်လွင်ႈၽြႃးတြႃး လွင်ႈပိူၼ်ႈႁဵတ်းတၢင်းလူႇမဵဝ်းမဵဝ်း ႁဝ်းတဵၵ်းလၢႆႉတဵၵ်းသျႄးပၼ် ဢၼ်ၼႆႉၸႂ်ႈယဝ်ႉၶႃႈ ၸႂ်ႈၼေႃႈ။ ၶေႃႈသၢမ်ၼေႃႈ ပိူၼ်ႈပွၵ်ႇဝႃႈ ႁႂ်ႈႁဵတ်းပပ်ႉလိၵ်ႈ ပပ်ႉ မိူၼ်ၸိူင်ႉဝႃႈ ပပ်ႉထမ်ႇမ ပပ်ႉလွင်ႈၽြႃးတြႃး လွင်ႈပၢႆးယူႇ လွင်ႈပၢႆးလီ ပၢႆးယူႇလီ ဢမ်ႇၸႂ်ႈၶႃႈၼေႃႈ ပဵၼ်ပၢႆးယၢင်ႇၼႆၶႃႈ။ ပၢႆးယူႇလီၵေႃႈမိူၼ်ၵၼ်ၶႃႈ ပၢႆးယူႇလီၵေႃႈ ပိူၼ်ႈၶၢႆယႃႈ ႁဝ်းတဵၵ်းသျႄးၵေႃႈမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ပေႃးဝႃႈမၼ်းၵေႃႈပဵၼ်ပုၼ်ႈၽွၼ်းလီပၼ်ပိူၼ်ႈၼႆ ႁဝ်းႁွင်ႉဝႃႈပဵၼ်ၵၢၼ်ႁဵတ်းၵုသူဝ်ႇတၢင်းလီသဵင်ႈသဵင်ႈၼႃႇၼွင်ႉၼႃႇ။ ၶေႃႈသၢမ်ၼေႃႈ ၶေႃႈသၢမ် ပိူၼ်ႈပွၵ်ႇဝႃႈ ႁႂ်ႈၵႂႃႇႁဵတ်းပပ်ႉ ဢၼ်ပိူၼ်ႈဝႆႈၽြႃးႁႂ်ႈလႆႈၸႅၵ်ႇပၼ်ပိူၼ်ႈႁႃႉ ပပ်ႉဢၼ်ပဵၼ်ပိူၼ်ႈႁေႃးတြႃး မုၼ်ၸဝ်ႈၶဝ်ႁေႃးတြႃးလႄႈ ၵႂႃႇၸႅၵ်ႇပၼ်ပိူၼ်ႈႁႃႉၼႆ ၶဝ်ႁဵတ်းၼၼ်ၶႃႈ။ ၵူၺ်းၼႃႇ မိူဝ်ႈလဵဝ် လွၵ်းလၢႆးမၼ်းလႅၵ်ႈလၢႆႈ ၸွင်ႇၸႂ်ႈၶႃႈ။ ႁဝ်းႁၼ်ၶလိပ်ႉမုၼ်ၸဝ်ႈမုၼ်ၸၢင်းၶဝ် ၵႂႃႇႁဵတ်းတၢင်းလူႇလႄႈသင် ႁဝ်းတဵၵ်းသျႄးပၼ် ဢၼ်ၼႆႉပဵၼ်ၵၢၼ်ႁဵတ်းၵုသူဝ်ႇၶေႃႈသၢမ်ၼေႃႈ။ ႁဝ်းႁၼ်ပိူၼ်ႈဝႆႈၽြႃး ႁဝ်းတဵၵ်းသျႄးပၼ် ဢၼ်ၼႆႉၸႂ်ႈယဝ်ႉၶႃႈ။ မိူၼ်ၸိူင်ႉဝႃႈ ႁဵတ်းပိုၼ်ၽႄႈလွင်ႈပၢႆးတၢင်းလီ ၵဵဝ်ႇၵပ်းတၢင်းလီ ၶေႃႈသၢမ်ၼေႃႈ။ ၶေႃႈသီႇၶႃႈ ၶေႃႈသီႇၼႆႉ ၸွႆႈလိူဝ်ပိူၼ်ႈၶႃႈ ၸွႆႈလိူဝ်ပိူၼ်ႈၼမ်ၼမ်။ ၼိုင်ႈ ၸွႆႈလိူဝ်ပိူၼ်ႈၸိူဝ်း ၵႃႈဢၼ်တီႈႁဝ်းၸွႆႈလိူဝ်ပိူၼ်ႈလႆႈၼၼ်ႉၶႃႈၼႃႇၼေႃႈ။ ပိူၼ်ႈမီးငိုၼ်းၵေႃႈ ႁဝ်းၸွႆႈပၼ်ၶႃႈ ယႃႇပေၶီႈထီႇၶီႈၼဵဝ်။ ပေႃးဝႃႈ ၸွႆႈပိူၼ်ႈ ႁဝ်းၵေႃႈလူဝ်ႇလႆႈတူၺ်းတူဝ်ၸဝ်ႈၵဝ်ႇ ဢမ်ႇၸႂ်ႈဝႃႈမီးၵႃႈပၼ်ပိူၼ်ႈသဵင်ႈ ဢမ်ႇၸႂ်ႈၼႃႇ ႁဝ်းၵေႃႈလူဝ်ႇလႆႈတူၺ်းၼႃႇ။ ဢေႃႈၶႃႈ ၶေႃႈသီႇၼႆႉ ၸွႆႈလိူဝ်ပိူၼ်ႈၶႃႈ ၸွႆႈယုၵ်ႉၶွင်ဝႃႈ ၸွႆႈမဵဝ်းမဵဝ်း ၵူႈမဵဝ်း တီႈႁဝ်းၸွႆႈလိူဝ်ပိူၼ်ႈလႆႈၶႃႈၼေႃႈ။ ၶေႃႈႁႃႈၶႃႈ ၶေႃႈႁႃႈၼႆႉ ႁဵတ်းတၢင်းလူႇသေႇသေႇၶႃႈၼေႃႈ ႁဵတ်းတၢင်းလူႇသေႇသေႇ တီႈဢၼ် ၶူးသွၼ်ယၢမ်ႈမွၵ်ႇၼႄ ၼွင်ႉၼွင်ႉၶဝ်ၵႂႃႇဝႃႈ ၵၢၼ်ႁဵတ်းတၢင်းလူႇငၢႆႈငၢႆႈၼႆႉ ၸိူင်ႉႁိုဝ်ၶႃႈၼႆ ၶေႃႈၼိုင်ႈၵေႃႈ ယၢမ်ႈမွၵ်ႇၵႂႃႇၼေႃႈ ၵၢၼ်ႁဵတ်းတၢင်းလူႇ မိူင်းလႅင်းမႃး ႁဝ်းၵေႃႈၵႂႃႇလွင်းသွမ်းလႄႈသင် ႁဝ်းဝႆႈၽြႃးလႄႈသင် ဢၼ်ၸိူဝ်းၼႆႉ ႁွင်ႉတၢင်းႁဵတ်း ပိူၼ်ႈႁွင်ႉဝႃႈ ႁဵတ်းတၢင်းလူႇမူတ်းဢႃႈၶႃႈၼေႃႈ။ ၶေႃႈႁႃႈ ပဵၼ်ၵၢၼ်ႁဵတ်းတၢင်းလူႇ။ ၶေႃႈႁူၵ်းၶႃႈ ၶေႃႈႁူၵ်းၼႆႉ မိူၼ်ၸိူင်ႉဝႃႈ လုမ်းလႃးပေႃႈ လုမ်းလႃးမႄႈၶႃႈၼေႃႈ။ ၵၢၼ်တီႈႁဝ်းလုမ်းလႃးပေႃႈ လုမ်းလႃးမႄႈ ႁဵတ်းလၢႆလၢႆမဵဝ်းၶႃႈ။ ပေႃးယူႇၵႆၵေႃႈ ဝႆႈၽြႃးယဝ်ႉ သူးတွင်းပၼ်ပေႃႈမႄႈႁဝ်းႁေ ယူႇယူႇၵေႃႈ ထူဝ်းမိူဝ်း ၵႆႉၵႆႉထူဝ်းမိူဝ်းႁႃၶဝ်ၸဝ်ႈႁေ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ႁဵတ်းႁိုဝ်ၵေႃႈယဝ်ႉ ႁဵတ်းႁႂ်ႈပေႃႈမႄႈႁဝ်းပျေႃႇၸႂ်မူၼ်ႈၸႂ်ၼၼ်ႉ ပိူၼ်ႈႁွင်ႉႁဵတ်းတၢင်းလူႇတေႃႇပေႃႈမႄႈၶႃႈ။ ၵူႈလွင်ႈလွင်ႈ တီႈဢၼ်ႁဝ်းႁဵတ်းႁႂ်ႈပေႃႈမႄႈႁဝ်းမူၼ်ႈသိူဝ်းၸႂ်ၼၼ်ႉ ႁဝ်းႁွင်ႉဝႃႈ ႁဵတ်းတၢင်းလူႇ လုမ်းလႃးပေႃႈ လုမ်းလႃးမႄႈၶႃႈ။ ပေႃးဝႃႈပေႃႈမႄႈဢမ်ႇမီးၵေႃႈ ဝႆႈၽြႃး ႁဵတ်းတၢင်းလူႇ သူးတွင်းပၼ်ၶဝ်ၸဝ်ႈ ၼႆၵေႃႈၸႂ်ႈယဝ်ႉၶႃႈၼေႃႈ။ ၵုသူဝ်ႇတၢင်းလီတီႈၵႃႈၼႆႉၶႃႈ ၵေႃႉဢၼ်ၶဝ်ႈမႃးႁၼ်ၼႆလႄႈ ၸွႆႈၵၼ်တဵၵ်းသျႄးတဵၵ်းၽႄလႄႈသင် ႁႂ်ႈလႆႈၽဵင်ႇပဵင်းၵၼ်ၵူႈၵေႃႉၼႃႇၼွင်ႉၼႃႇ။ ၵေႃႉဢၼ်လႆႈမႃးထွမ်ႇၺႃးလႄႈသင် ႁႂ်ႈလႆႈၵုသူဝ်ႇမိူၼ်ၵၼ်ၵူႈၵေႃႉၼႃႇၼွင်ႉၼႃႇ။ ပေႃးဝႃႈၵေႃႉလႂ်လႄႈ ယူႇယၢပ်ႇၵိၼ်ယၢပ်ႇ ႁႃငိုၼ်းယၢပ်ႇႁိုဝ်ၼႆ ၵႂႃႇႁႃလွင်ႈၸိူဝ်းၼႆႉယဝ်ႉ တဵၵ်းသျႄး တဵၵ်းသျႄးႁႂ်ႈၼႆၶႃႈၼေႃႈ။ ၵႂႃႇႁႃလွင်ႈဢၼ်တီႈဝႃႈ မုၼ်ၸဝ်ႈမုၼ်ၸၢင်းၶဝ် ၵႂႃႇႁဵတ်းတၢင်းလူႇၵႃႈလႂ် ပိူၼ်ႈဝႆႈၽြႃး ၶႅပ်းႁၢင်ႈ ပုင်ႁၢင်ႈၽြႃးလႄႈသင် ပုင်ႁၢင်ႈလွင်ႈဢၼ်လွင်ႈလီလီလႄႈသင် လွင်ႈပၢႆးပိင်ႇၺႃႇ လွင်ႈတၢင်းႁူႉလႄႈသင် လွင်ႈပၢႆးယူႇလီလႄႈသင် ၼွင်ႉၶဝ်ၵႂႃႇသွၵ်ႈႁႃၶလိပ်ႉဝီႇတီႇဢူဝ်ႇၸိူဝ်းၼၼ်ႉၵေႃႈ တဵၵ်းသျႄး တဵၵ်းသျႄးၼႆ မိူၼ်ႁဵတ်းၵၢၼ်ၵုသူဝ်ႇၶႃႈၼေႃႈ။ ၶဝ်ႁွင်ႉဝႃႈ ႁဵတ်းၵၢၼ်ၵုသူဝ်ႇၼႂ်းဢွၼ်ႊလၢႆႊ ၶဝ်ဝႃႈၸိူင်ႉၼႆၶႃႈၼေႃႈ။ ထႅင်ႈမဵဝ်းၼိုင်ႈၶႃႈ ၵၢၼ်တီႈႁဝ်းပွႆႇဝၢင်းၶႂၢင်းပၼ်ပိူၼ်ႈငၢႆႈငၢႆႈၼႆႉၵေႃႈ ပဵၼ်ၵၢၼ်ႁဵတ်းၵၢၼ်ၵုသူဝ်ႇယႂ်ႇပႅတ်ႈၸႂ်ၶႃႈၼေႃႈ။ ၸၢမ်းတူၺ်းၼႃႇၼွင်ႉၼႃႇ။